မႂ်ႇသုင်ပီႈၼွင်ႉပၼ်ႁႅင်း တူၺ်းငဝ်းႁၢင်ႈသဵင်လႅင်းသၢႆၾႃႉ လႄႇဝၢၼ်ႈလၢဝ်းမိူင်းၼႆႉၵူႈၵေႃႉ ႁႂ်ႈတူဝ်ၸႂ်ၵတ်းယဵၼ်သေၵမ်းၶႃႈ။ ပိုၼ်းဢၼ်ဝႃႈၼႆႉ မၼ်းလမ်ႇလွင်ႈတႃႇၸိူဝ်ႉၶိူဝ်းၸၢဝ်းၶိူဝ်းတႄႉတႄႉဝႃႈဝႃႈ။ ယွၼ်ႉပိူဝ်ႈၼၼ် ပီႈၼွင်ႉတႆးႁဝ်း ၵူၼ်းၼုမ်ႇတႆးႁဝ်းၵူႈၵေႃႉ လူဝ်ႇႁူႉႁၼ် လူဝ်ႇလဵပ်ႈႁဵၼ်း လွင်ႈပိုၼ်းတႆးႁဝ်းၼမ်ၼမ်ဢိူဝ်ႈၼႆ ၶူးပူင်သွၼ်လူင်ႁဝ်း သင်ႇသွၼ်ယၢမ်ႈမွၵ်ႇလၢတ်ႈဢွၵ်ႇယူႇတႃႇသေႇယဝ်ႉ။ မိူင်းတႆးႁဝ်းၼႆႉ ဝဵင်းလႂ်မိူင်းလႂ်ၵေႃႈ တိုၼ်းမီးပိုၼ်းမၼ်းယူႇ။ မိူၼ်ၼင်ႇမိူင်းၼၢႆးၼႆႉၵေႃႈ ယၢမ်ႈပဵၼ်မိူင်းၸဝ်ႈၾႃႉ ယၢမ်ႈပဵၼ်ဝဵင်းယႂ်ႇမိူင်းလူင် ၸိုဝ်ႈလိုဝ်းႁူင်ၵိုၵ်းပိုၼ်းသေဢမ်ႇၵႃး ဝတ်ႉဝႃးၽႃသိူဝ်ႇ ၵွင်းမူးၵဝ်ႇၵႄႇ ၶူဝ်းၵဝ်ႇၶွင်မွၼ်းၵေႃႈ မီးတင်းၼမ်လႄႈ မိူင်းၼၢႆးၼႆႉ ပဵၼ်မိူင်းၵိုၵ်းပိုၼ်းမိူင်းၼိုင်ႈယူႇၶႃႈယဝ်ႉ။ ဝၼ်းမိူဝ်ႈၼႆႉ လႅင်းသၢႆၾႃႉမီးသုၼ်ႇသေ လႆႈမႃးႁွတ်ႈၽႅဝ်မိူင်းၼၢႆး ၸွမ်းၶူးပူင်သွၼ်လူင်ႁဝ်း တွၵ်ႇတိူဝ်ႇၸၢႆးသင်ႇဢၢႆႈသေ လႆႈမႃးလဵပ်ႈႁဵၼ်းၵွင်းမူးၵဝ်ႇမွၼ်း လႆႈမႃးထူပ်းႁၼ်ဢွင်ႈတီႈဢၼ်ယၢမ်ႈလႆႈလူဢၢၼ်ႇၼႂ်းပပ်ႉၸိူဝ်းၼၼ်ႉသေဢမ်ႇၵႃး လႆႈမႃးႁူပ်ႉထူပ်းပႃးၵူၼ်းၼုမ်ႇတႆး ၽူႈၶူၼ်ႉၶႂႃႉသွၵ်ႈႁႃပိုၼ်း ၽူႈဢၼ်ၽွတ်ႈႁႅၼ်းဝႆႉ မိူင်းၼၢႆး Archaeological Society ဢၼ်ပဵၼ်ပီႈၸၢႆးလူင်လႄႈၸၢႆးမဵဝ်းယူႇၶႃႈဢေႃႈ။ ဢၼ်ပီႈၼွင်ႉႁဝ်းလႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်တီႈဢွင်ႈၵဝ်ႇႁူင်းယႃ တွၵ်ႇတိူဝ်ႇႁႅၼ်ႇတႃႇသိၼ်ႇ လႄႈမေးၼၢင်း မႃးႁွတ်ႈထိုင်မိူင်းၼၢႆး မိူဝ်ႈပီၶရိတ်ႉ 1893 ၼၼ်ႉသေ မႃးႁဵတ်းႁူင်းယႃဢွၼ်ႇ မႆႉပူၵ်ႇမႆႉၽၵ်းယဝ်ႉ ယူတ်းယႃပၼ်ပီႈၼွင်ႉယူႇသဝ်းၼႂ်းမိူင်းၼၢႆးၼႆႉၼႆ လႆႈလူဢၢၼ်ႇႁၼ်ၼႂ်းပပ်ႉ ၽူႈတႅမ်ႈလိၵ်ႈၼၢင်းၼၢင်းမိူင်းတႆး လႄႈၸၢႆးမဵဝ်းမိူင်းၼၢႆး တႅမ်ႈဝႆႉယဝ်ႉ။ ယၢမ်းလဵဝ်လႆႈမႃးႁၼ်တီႈဢွင်ႈၵဝ်ႇၶဝ်ယူႇသဝ်းၵႂႃႇလႄႈ ပဵၼ်ဢၼ်လီၶဝ်ႈၸႂ်ၵႂႃႇတႄႉတႄႉဝႃႈဝႃႈၶႃႈယဝ်ႉ။ သင်ဝႃႈပီႈၼွင်ႉႁဝ်းၶဝ် ၶဝ်ႈၸႂ်မိူၼ်ၼင်ႇလႅင်းသၢႆၾႃႉယူႇၼႆ သိုဝ်ႉပၼ်ႁႅင်းပပ်ႉ ဢၼ်ၽူႈတႅမ်ႈလိၵ်ႈၼၢင်းၼၢင်းမိူင်းတႆးတႅမ်ႈဝႆႉ ႁူင်းယႃမႆႉပူၵ်ႇဝႃးသေယုင်ႇလႄႈ ဢၼ်ၽူႈတႅမ်ႈလိၵ်ႈၸၢႆးမဵဝ်းမိူင်းၼၢႆးတႅမ်ႈဝႆႉ မိူင်းၼၢႆးပႅၵ်ႉတိပ်ႉၶရူဝ်ႇၼီႇၵႄႇၼၼ်ႉသေၵမ်း။ ၸိူဝ်းဢၼ်တႅမ်ႈဝႆႉလွင်ႈမိူင်းၼၢႆး မီးလၢႆလၢႆပပ်ႉယူႇ။ တေလႆႈႁူႉႁၼ်လွင်ႈဝၼ်းလင်တႆးႁဝ်းယူႇသဝ်း ၼုင်ႈၶူဝ်းၸႂ်ႉတိုဝ်းၸိူင်ႉႁိုဝ် ၾိင်ႈယၢမ်ႈမီးၸိူင်ႉႁိုဝ် မိူဝ်ႈၽွင်းၼၼ်ႉ ၸဝ်ႈၾႃႉမိူင်းၼၢႆးပဵၼ်ၸဝ်ႈလႂ်ၼႆ တေမီးတၢင်းႁူႉၼမ်တၢင်းႁၼ်ၵႂၢင်ႈလွင်ႈပိုၼ်းမိူင်းၼၢႆးၵႂႃႇယူႇၶႃႈဢေႃႈ။ ၶႃႈပဵၼ်ၶူးသွၼ်ၼႂ်းၽၢႆႇယႃသတ်းၼႆႉ ပဵၼ်ၵတိၵမၼ်းၶႃႈ။ ၵူၺ်းၵႃႈ ဝိၼ်ႇၵႂႃႇတၢင်းၽၢႆႇလင်တူၺ်း ဢၼ်ပိုၼ်းႁဝ်းၼႆႉ ဢၼ်လူဝ်ႇႁဵတ်းတမ်းပၼ်တၢင်းၼႃႈၼၼ်ႉ ဢၼ်ၵဝ်ၶႃႈ ပိူၼ်ႈထၢမ်ၵဝ်ၶႃႈ ဢၼ်ၵဝ်ၶႃႈဢမ်ႇတွပ်ႇလႆႈၼၼ်ႉ ၵဝ်ၶႃႈတႅမ်ႈပၼ်ၼႂ်းလိၵ်ႈၼႆႉၵူၺ်း။ တႆးႁဝ်းၼႆႉ ဝဵင်းလႂ်ၵေႃႈ မၼ်းမီးပိုၼ်းမၼ်းယူႇၼႆ ၶႃႈတင်းၸၢႆးမဵဝ်း ၸွမ်းၵမ်းၵမ်းလႆႈတိတ်းတေႃႇၵၼ်။ ဝဵင်းမိူင်းၼၢႆးၼႆႉၵေႃႈ မၼ်းတေလႆႈမီးယူႇ ၶႂ်ႈႁၼ်ပပ်ႉမၼ်းလီလီငၢမ်းငၢမ်းႁေလႄႈ ပေႃးဝႃႈ ဢၼ်ၵဝ်ၶႃႈတေလၢတ်ႈၼၼ်ႉ ဢၼ်ၵဝ်ၶႃႈပေႃးႁၼ်ယဝ်ႉ မၼ်းၼႄႉၼွၼ်းယဝ်ႉ ၶႃႈၸင်ႇၸၢင်ႈလၢတ်ႈဢဝ်ၶႃႈ။ မၼ်းပဵၼ်ၸိူင်ႉၼၼ်ၵႂႃႇ ၼႆႁေလႄႈ မႃး မိူဝ်ႈဝႃးၵႂႃႇတီႈၵျွင်းၼႆႉ ႁၼ်ဢဝ်ၶႃႈ မီးဝႆႉၶႃႈ မီးဝႆႉၶႃႈ။ ဢေႃႈ ပိုၼ်းမိူင်းၼၢႆးၼၼ်ႉ ဢၼ်ႁဝ်းႁူႉၼႂ်းပပ်ႉၼၼ်ႉ ႁင်းမၼ်းၵေႃႈမီးယူႇ။ ဢၼ်ပႆႇပႃးတၢင်ႇပပ်ႉ ဢၼ်ႁဝ်းပႆႇပႃးလႆႈႁူႉၸၵ်းၼၼ်ႉ တီႈမိူင်းၼၢႆးၼႆႉ မၼ်းမီးဝႆႉၶႃႈ။ ဢေႃႈ ၸိူင်ႉၼၼ် မၼ်းပဵၼ်တီႈၶိုၵ်ႉၶမ်ႇ တိူဝ်းတွၼ်းဝႆႉဢၼ်ၼိုင်ႈၶႃႈ။ ၼႆႉတႄႉပဵၼ်ၶေႃႈၵႂၢမ်းၶူးပူင်သွၼ်လူင်ႁဝ်း တွၵ်ႇတိူဝ်ႇၸၢႆးသၢင်ႇဢၢႆႈ မွၵ်ႇလၢတ်ႈ မိူဝ်ႈလႆႈႁူပ်ႉထူပ်းၵၼ်တင်းၸၢႆးၼုမ်ႇယိင်းၼုမ်ႇမိူင်းၼၢႆးၼၼ်ႉယူႇၶႃႈဢေႃႈ။ ယဝ်ႉၵေႃႈ လႅင်းသၢႆၾႃႉလႆႈၵႂႃႇလဵပ်ႈႁဵၼ်းၸွမ်းၶူးပူင်သွၼ်လူင်ႁဝ်းသေ လႆႈဢုပ်ႇထၢမ်တူၺ်း ပီႈၸၢႆးလူင်မိူင်းၼၢႆးလႄႈ ၸၢႆးမဵဝ်းမိူင်းၼၢႆး လွင်ႈလႆႈတူင်ႉၼိုင်ၶူၼ်ႉၶႂႃႉသွၵ်ႈႁႃပိုၼ်းမိူင်းၼၢႆးၸိူဝ်းၼၼ်ႉ ႁႂ်ႈပီႈၼွင်ႉႁဝ်းလႆႈထွမ်ႇလႆႈငိၼ်းၸွမ်းၼႆ ၸင်ႇလႆႈထၢႆႇၼႄပၼ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ၸိုဝ်ႈၶႃႈတႄႉ ၸၢႆးလူင် ႁွင်ႉၸၢႆးမွင်ႇၵျီးၼႆၶႃႈ။ ၶႃႈပဵၼ်ၸႃႇတိမိူင်းၼၢႆးၶႃႈၼႃႇ။ မိူဝ်ႈလဵဝ် ဢၼ်ႁဝ်းၶႃႈၽႅဝ်ဝႆႉယူႇၼႆႉတႄႉ ပဵၼ်တီႈၵျွင်းၵုင်း မူၺ်ႇတေႃႇၵျွင်းၵုင်းၼႆၶႃႈ။ ပဵၼ်တီႈဝတ်ႉဝႃးၽႃသိူဝ်ႇ ဢၼ်လိုဝ်းလင် ၼႂ်းပိုၼ်းမိူင်းၼၢႆးႁဝ်းၶႃႈ တီႈၼိုင်ႈၼႆၶႃႈၼေႃႈ။ တီႈၵႆႈၼႆႉ တေမီးထၢတ်ႈၵဝ်ႇၵႄႇ 30 ပၢႆႁူၵ်းၼႆ ႁဝ်းၶႃႈလႆႈမၢႆဢၢၼ်ႇဝႆႉၸိူင်ႉၼႆ။ ႁဝ်းၶႃႈလဵပ်ႈႁဵၼ်းတူၺ်း ႁွႆးမိုဝ်း ပၢၼ်းသီ လွင်ႈၵေႃႇသၢင်ႈၸိူင်ႉၼႆၼႆႉ မၼ်းတေပဵၼ်ၸၢဝ်းတႆးယူၼ်းၼႆ ၸိူင်ႉၼႆ ႁဝ်းၶႃႈလႆႈႁၼ် ၽီမိုဝ်းၵဝ်ႇၵႄႇ လႆႈၵေႃႇသၢင်ႈဝႆႉ ၸိူင်ႉၼႆၶႃႈၼေႃႈ။ ႁဝ်းၶႃႈလႆႈဢွၼ်ၵၼ်ၸူဝ်းၵၼ်ၶႃႈၼၼ်ႉၼႃႇၼေႃႈ၊ ၸိူဝ်းဝႃႇသၼႃႇမိူၼ်ၵၼ် ၼမ်ႉၸႂ်မိူၼ်ၵၼ် ၸိူဝ်းၼၼ်ႉၼႆႉၵေႃႈ ၵမ်းၼႆႉ လႄႇႁႃသွၵ်ႈႁႃတူၺ်း ဝတ်ႉဝႃးၽြႃးၵဝ်ႇၵႄႇ တီႈၼႂ်းဝဵင်းႁဝ်း တီႈၼႂ်းၸႄႈဝဵင်းႁဝ်းၶႃႈၼၼ်ႉၼႃႇ။ ၵမ်းၼႆႉ လႆႈႁၼ်မႃး ၵူႈတီႈၵူႈတၢင်း ႁၼ်ၵူၼ်းၼႂ်းပိုၼ်ႉတီႈၸိူဝ်းၼႆႉၵေႃႈ ၸိူဝ်းပဵၼ်ၵူၼ်းထဝ်ႈၵူၼ်းၵႄႇ ဢႃႇယုယႂ်ႇ ဢၼ်ၶိုတ်းၵၢပ်ႈပၢၼ်ၸိူဝ်းၼႆႉၵေႃႈ လၢတ်ႈၼႄႁဝ်းၶႃႈဝႃႈ မီးတီႈလႂ်တီႈလႂ်ၼႆ ႁဝ်းၶႃႈၵေႃႈ လႄႇႁႃသွၵ်ႈႁႃၵၼ်ၼၼ်ႉၼႃႇၼေႃႈ။ မိူဝ်ႈႁဝ်းၶႃႈႁဵတ်းၸိူင်ႉၼၼ်ၼႆၵေႃႈ ပႆႇႁူႉလွင်ႈတၢင်းမၼ်း တႄႉၵေႃႈ ၵႂႃႇတူၺ်းမႃးႁေ ထၢႆႇၵႅပ်ႈႁၢင်ႈမႃး သႃႇၵႂႃႇၸိူင်ႉၼၼ်ၵၼ်ၼႃႇ။ ၵမ်းၼႆႉ ႁဝ်းၶႃႈမႃးႁူပ်ႉၵၼ် သၢမ်သီႇၵေႃႉယဝ်ႉၵေႃႈ ၵႂႃႇႁႃလွင်ႈၽီမႅၼ်းၵၼ်ၼႆႉ။ ဢၼ်ၼၼ်ႉၼႆႉ လွင်ႈၽီမႅၼ်းၼႆႉၵေႃႈ တီႈမိူင်းၼၢႆးၵေႃႈ မီးၽီမႅၼ်းဢေႃႈ၊ ထၢမ်ၽီမႅၼ်းၵေႃႈမီးဢေႃႈၼႆ ႁဝ်းၶႃႈၵေႃႈ ဢွၼ်ၵၼ်ၵႂႃႇႁႃတူၺ်းၵၼ်ၼၼ်ႉၼႃႇၼေႃႈ။ လႆႈႁၼ်မႃး ဢၼ်လွင်ႈလၢၵ်ႇလၢႆး လႆႈဢၢမ်းတႄႉၵၼ်ၼၼ်ႉၼႃႇ ဢၼ်လွင်ႈၽီမႅၼ်းၸိူဝ်းၼႆႉ ၸႃႉၵႂႃႇၸိူဝ်းၼႆႉၵၼ်ၼၼ်ႉၼေႃႈ။ ယဝ်ႉၵေႃႈ ႁဝ်းၵေႃႈ ႁဵတ်းသၢင်ႈမႃး ႁဵတ်းသၢင်ႈမႃး တေႃႇထိုင်ပေႃး 2019 ႁဵတ်းမႃး 2020 2021 22 ၸိူဝ်းၼႆႉ ဢၼ်ၸႃႉပဵၼ်ၵူၼ်းၼုမ်ႇ ဢၼ်ပႃးၸႂ် ၼႂ်းၵၢၼ်ၸိူဝ်းၼႆႉ ၶဝ်ႈႁူမ်ႈမႃးပႃး ၸႃႉၸဵမ် ၸဝ်ႈၸၢင်းၶဝ် ၸဝ်ႈသင်ႇၶႃႇၸိူဝ်းၼႆႉၵေႃႈ ၶဝ်ႈမႃးပႃးၵၼ်ၼၼ်ႉၼႃႇၼေႃႈ။ ၶဝ်ႈမႃးပႃးၵေႃႈ ၵေႃႈမီးမွၵ်ႈ 20 ပၢႆၼႆႉ။ ဢၼ်တီႈၶႃႈပႃးဝႃႇသၼႃႇ ပဵၼ်ၸိူင်ႉႁိုဝ်လႄႈ လႆႈၶဝ်ႈၸႂ်လွင်ႈၵၢၼ်ပိုၼ်းၵဝ်ႇၵႄႇႁဝ်းၶႃႈ ၸိူဝ်းၼႆႉၼႆၶႃႈ ယွၼ်းသပ်းလႅင်းၼႄ ၼိုင်ႈၼႆ မိူဝ်ႈၶႃႈတေယဝ်ႉၵျွင်း ၸၼ်ႉၸွမ်ၼၼ်ႉၼႆ ႁဝ်းၶႃႈလႆႈႁူႉဝႃႈ မိူင်းၼၢႆးၼႆႉ တႄႇမႃး ပီႇသီႇ 519၊ 519 ၼႆႉ လႆႈႁၼ် ၸဝ်ႈပၢႆးမိူင်းတူၵ်းၶဝ် ၸဝ်ႈပၢႆးပိုၼ်းမိူင်းတူၵ်းၶဝ် တႅမ်ႈဝႆႉၼႃႇ။ ႁဝ်းၶႃႈ ဢမ်ႇပေႃးၼႄလႆႈ လၵ်းထၢၼ်မၼ်းၵၼ်ၼႆႉ။ တႃႇတေၼႄ လၵ်းထၢၼ်မၼ်းၼႆႉၼႆ ႁဝ်းၶႃႈ ၶႂ်ႈႁၼ် ၵပ်းႁူၵပ်းတႃ မိူၼ်ၼင်ႇလိၵ်ႈႁဵၼ်းႁိုဝ်ၼႆ ၸိူင်ႉၼႆ ၼႆ ႁဝ်းၶႃႈ ၵွႆႈလဵပ်ႈႁဵၼ်းၵေႃႈ ၵွႆႈလိုၵ်ႉမႃး ၵွႆႈလိုၵ်ႉၵေႃႈ ၵွႆႈႁၼ်ၸႅင်ႈမႃး ၼႆ ၸိူင်ႉၼႆ ပဵၼ်ဢၼ်တီႈလီၶဝ်ႈၸႂ်တႄႉတႄႉၶႃႈဢေႃႈ။ ၼႂ်းပိုၼ်းတႆးႁဝ်းၶႃႈ လႄႈသင် ၼႂ်းပိုၼ်းသႃႇသၼႃႇ ဢၼ်ၼႆႉ ၼိၵႄႇယွၼ်းႁဝ်းၶႃႈလႄႈသင်ၼႆ မၼ်းပဵၼ်တီႈလမ်ႇလွင်ႈၶိုၵ်ႉၶၢႆးတႄႉတႄႉဝႃႈဝႃႈၼႆ ႁဝ်းၶႃႈလဵပ်ႈႁဵၼ်း ၶၢဝ်းယၢမ်းမၼ်းႁိုင်ႁီးမႃးၵေႃႈ လႆႈႁၼ်မႃး ၸႅင်ႈၸႅင်ႈလႅင်းလႅင်း ၸိူင်ႉၼၼ်သေလႄႈ ႁဝ်းၶႃႈလႆႈႁူႉၵႃႈၶၼ်ဢၼ်ၼႆႉ ၶႂ်ႈႁႂ်ႈပၢၼ်သိုပ်ႇပၢၼ် တိတ်းတၢမ်း သိုပ်ႇလဵပ်ႈႁဵၼ်းၵႂႃႇ သိုပ်ႇၸၼ်ႉမႂ်ႇႁဝ်း။ တၢင်းယၢပ်ႇၽိုတ်ႇမၼ်းၼႆႉတႄႉၵေႃႈ မၼ်းမီးၼမ်ၼႃႇၶႃႈၼေႃႈ။ ဝႃႈတီႈတႄႉမၼ်း မိူၼ်ၸိူင်ႉဝႃႈ ဝတ်ႉဝႃးၽြႃးၵဝ်ႇၵႄႇ ႁဝ်းၶႃႈၸွမ်းႁႃ ၸွမ်းၶႆႈၸိူဝ်းၼႆႉၼႆႉ ၵမ်ႈပႃႈၼမ်တႄႉ မီးတီႈဝၢၼ်ႈ ဢၼ်ဝၢၼ်ႈႁမ်း ဝၢၼ်ႈလူႉ ၵႆဝဵင်း ၸႃႉၵႂႃႇၸိူဝ်းၼႆႉၼႃႇ။ သမ်ႉထႅင်ႈ ဝတ်ႉဝႃးၽြႃးၵဝ်ႇၵႄႇ ဝႃႈၼႆၵေႃႈ မၼ်း ဢၼ်ၼၼ်ႉ တီႈမၼ်းဢွင်ႈဝၢၼ်ႈသင်ႇသီႇၼႆႉၵေႃႈ မၼ်းပဵၼ် ၼႂ်းပႃႇထိူၼ်ႇ တီႈ တေဝႃႈ တီႈၵူၼ်း ၵႆတၢင်းၵၢၼ်လုမ်းလႃး တူၺ်းထိုင် ယွၼ်ႉၼႆၶႃႈၼႃႇ။ ပဵၼ်ၽင်ႁိုၵ်ႉၽင်ႁႅမ် ယွၼ်ႉၼႆ ႁဝ်းၵေႃႈ ၶႃႈၵႂႃႇ လႆႈမူၼ်ႉယုမ်ႇ မူၼ်ႉယွမ်ႇ လႆႈသွၵ်ႈႁႃ ၸႃႉၵႂႃႇၸိူင်ႉၼႆၶႃႈၼႃႇ။ ဢၼ်ၼႆႉတႄႉ ပဵၼ်တၢင်းယၢပ်ႇၸႂ်ဢၼ်ၼိုင်ႈ တၢင်းယၢပ်ႇဢၼ်ၼိုင်ႈ။ ၵမ်းၼႆႉ ပေႃးၶႃႈတေၵႂႃႇ ဝၢၼ်ႈၼွၵ်ႈၼႃးပၢင်ႇ သင်သိင်ၸိူဝ်းၼႆႉၼႆ တိုၵ်ႉတီႈဝႃႈ ႁဝ်းၶႃႈပဵၼ်ၵူၼ်းတီႈၼႂ်းပိုၼ်ႉတီႈ ၸႃႇတိၵႃႈၼႆႉသေတႃႉၵေႃႈ ၵႂႃႇၽႅဝ်တၢင်းဢူၼ်ႈၼႆ မိူၼ်ၸိူင်ႉဝႃႈ ဝၢၼ်ႈၼွၵ်ႈၼႃးပၢင်ႇၸိူဝ်းၼႆႉၼႆ ႁဝ်းၶႃႈၵေႃႈပဵၼ်ၵူၼ်းပႅၵ်ႇၼႃႈပႅၵ်ႇတႃ တႃႇၵူၼ်းဝၢၼ်ႈၶဝ် ဝၢၼ်ႈၼွၵ်ႈၼႃးပၢင်ႇၶဝ် မီးၸိူင်ႉၼႆၵေႃႈ မီးလွင်ႈထၢင်ႇထိူမ်ၵၼ်ဝႃႈ ဝႃႈၸိူင်ႉႁဝ်းၶႃႈၼႆႉ တေမႃးသွၵ်ႈႁႃ ၶူဝ်းၶွင်ႁႃႉ တေမႃးသွၵ်ႈႁႃ ထႃႇပၼႃႇ ဝတ်ႉဝႃးၽြႃးႁႃႉၼႆ ၸႃႉၵႂႃႇၸိူင်ႉၼႆၵေႃႈ မီးၵၼ်ၼႃႇၼေႃႈ။ သမ်ႉထႅင်ႈလွင်ႈငၢမ်းယဵၼ် တီႈၼႂ်းၸႄႈဝဵင်းႁဝ်း တီႈၼႂ်းဝဵင်းႁဝ်း တီႈၼႂ်းမိူင်းႁဝ်းၸိူင်ႉၼႆၵေႃႈ သမ်ႉမီးထႅင်ႈၼႆ။ ဢၼ်ၼၼ်ႉၵေႃႈ ပဵၼ်လွင်ႈၼိုင်ႈၵၼ်ၼၼ်ႉၼႃႇ။ ပေႃးၶႃႈၵႂႃႇၼႆၵေႃႈ ႁဝ်းၼႆႉပဵၼ်ၽူႈၸွပ်ႇႁႃႉ မႃးဢဝ်ၶဝ်ႈႁႃႉၼႆ ၸႃႉၵႂႃႇၸိူင်ႉၼႆၵေႃႈမီးၶႃႈ။ ၸွမ်းၼႆလႄႈ ႁဝ်းၶႃႈၼႆႉ တႃႇတေႁဵတ်းၵၢၼ်ၸိူင်ႉၼႆၼႆႉ ႁဝ်းၶႃႈလႆႈႁူမ်ႈတင်း ၸဝ်ႈသင်ႇၶႃႇၶဝ် ႁူမ်ႈတင်း ၼႃႈဝၢၼ်ႈၼႃႈမိူင်းၶဝ် ပူႇႁဵင်ၶဝ် ပူႇၵၢင်ႉၶဝ် ၸႃႉၵႂႃႇၸိူင်ႉၼႆၶႃႈ လႆႈၵပ်းသိုပ်ႇၶဝ်ယဝ်ႉၵေႃႈ လႆႈၵႂႃႇႁႃၵၼ်ၼႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈႁၼ်ယူႇ တၢင်းလင်ၶႃႈ မိူဝ်ႈလဵဝ်ၼႆႉ ပေႃးၼႆၸိုင် တေလႆႈႁၼ်ၵွင်းမူးၵဝ်ႇၵႄႇ ၽီမိုဝ်းယွၼ်းတႆးႁဝ်းၶႃႈ ဢၼ်တႄႉတႄႉတိူဝ်ႉတိူဝ်ႉမၼ်းၼႃႇ။ ၼႂ်းၵွင်းမူးထၢတ်ႈ 36 သူႇၼႆႉၼႃႇ တေမီးဝႆႉထၢတ်ႈ ၽီလူးသွတ်ႇၶႅၼ်ၵၼ်ၼႃႇ တေမီးယူႇသူႇၼိုင်ႈ ပဵၼ်သူႇၵၢင်ၼႆၶႃႈၼေႃႈ။ ပဵၼ်သူႇၵၢင်ၼႆႉ ပဵၼ်ၽီလူးသွတ်ႇၶႅၼ်ၵၼ်ဝႆႉ။ ဢၼ်ၼႆႉၼႆႉ တေပဵၼ်ငဝ်ႈငႃႇမၼ်း တေပဵၼ်ၵွင်းမူးထၢတ်ႈ ၸဝ်ႈၾႃႉ ၸိူဝ်းပဵၼ်ၶုၼ်ယၢမ်းၼင်ႇၼၼ်ၼၼ်ႉ လူႇဝႆႉၼႆႉ ဢၼ်ၶႅပ်ႇၶၢင်ႈႁိမ်းမၼ်းၸိူဝ်းၼႆႉတႄႉ တေပဵၼ်သထေး ဢူးၵျွင်းၽၵႃႇၶဝ် ဢမၢတ်ႈၽွင်းမိူင်းၶဝ် ၵူၼ်းဝၢၼ်ႈၵူၼ်းမိူင်း ၽၵႃႇၶဝ်လူႇဝႆႉၼႆႉ ႁဝ်းၶႃႈလဵပ်ႈႁဵၼ်းႁေယဝ်ႉလႄႈ ၶတ်းၸႂ်ထိင်းသိမ်းဝႆႉ ႁွႆးမိုဝ်းဢၼ်ၵဝ်ႇၵႄႇၼႆႉ ႁႂ်ႈမၼ်းမီးၵႃႈၶၼ် တွၼ်ႈတႃႇၽွၼ်းပၢင် ဢွၼ်ပီႈၼွင်ႉတႆးႁဝ်းၶႃႈ မိူဝ်းၼႃႈ ပေႃးမီးသရေႇၼႃႈတႃၵႂႃႇ လွင်ႈယူႇသၢင်ႈၵိၼ်သဝ်းႁဝ်း တႄႇမိူဝ်ႈပၢၼ်မိုၼ်ႉပၢၼ်ၵွၼ်ႇၼူၼ်ႉၼႆၵေႃႈ မၼ်းမီးၸၼ်ႉမီးထၢၼ်ဝႆႉ ၸၼ်ႉထၢၼ် လွင်ႈၾိင်ႈငႄႈၾိင်ႈထုင်းသႃႇသၼႃႇႁဝ်းၼႆႉၼႆၵေႃႈ မၼ်းဢမ်ႇတႅမ်ႇ ဢၼ်ဝႃႈၼႆႉ ႁဝ်းၶႃႈၼႄလႆႈလၵ်းထၢၼ်မၼ်းၸိူဝ်းၼႆႉၼႆၶႃႈ။ ၸွႆႈလွင်ႈဝတ်ႉဝႃးၽြႃးၵဝ်ႇၵႄႇ ၶူးၵဝ်ႇၵိုၵ်းပိုၼ်းတီႈ ၼႂ်းမိူင်းႁဝ်းၸိူဝ်းၼႆႉ ဢၼ်တႅမ်ႈဝႆႉပိုၼ်းမၼ်း ဢၼ်မၢႆဝႆႉ တႅမ်ႈမၢႆဝႆႉ ၸၢဝ်းၵႂႃႇၸိူဝ်းၼႆႉ မၼ်းမီးၶႃႈၼေႃႈ။ ဝႃႈတီႈတႄႉမၼ်း တေလႆႈဝႃႈ historical record ၶႃႈၼၼ်ႉၼႃႇ ဢၼ်တႅမ်ႈမၢႆဝႆႉသင်သေမီးၼႆႉ ဢၼ်ၼႆႉတႃႇတေႁၼ်ၼႆႉ ႁၼ်ယဝ်ႉ ႁၼ်တူဝ်မၼ်းယဝ်ႉ ၵူၺ်းၵႃႈမၼ်းပဵၼ်ဢီႈသင်ၼႆ ႁဝ်းၶႃႈသမ်ႉဢမ်ႇႁူႉလႆႈၶႃႈၼႆႉ။ ဢၼ်ၼၼ်ႉပဵၼ်ၼၢင်းယၢပ်ႇဢၼ်ၼိုင်ႈ။ ၵမ်းၼႆႉ ႁဝ်းၶႃႈမႃးသွၵ်ႈႁႃ ပပ်ႉၸိူဝ်းၼႆႉၼေႃႈ လွင်ႈပိုၼ်းၸိူဝ်းၼႆႉ တၢင်ႇၸိူဝ်းၼႆႉသမ်ႉ ဢၼ်တႅမ်ႈဝႆႉၸိူဝ်းၼႆႉၵေႃႈ သမ်ႉႁႃဢမ်ႇႁၼ်ၵၼ်ၼႆႉ မၼ်းသမ်ႉမီး လႆႈလဵပ်ႈႁဵၼ်း ၵမ်းၼႆႉ လႆႈလဵပ်ႈႁဵၼ်းဢဝ်လွႆးလွႆးၵၼ်ၼၼ်ႉၼႃႇ ၵေႃႈလႆႈႁႃဢၼ်ပပ်ႉၸိူဝ်းၼႆႉၼႆၵေႃႈ ၵူၺ်းၸင်ႇဝႃႈ ၾိင်ႈငႄႈၾိင်ႈထုင်းႁဝ်းၶႃႈၼႆႉ မၼ်းတေၵဵဝ်ႇၵပ်းၵၼ်တင်း ၸၢဝ်းၶိူဝ်းလႂ် မၼ်းတေၵဵဝ်ႇၵပ်းၵၼ်တင်းမိူင်းလႂ် ၸၢဝ်းၵႂႃႇၸိူဝ်းၼႆႉၼႆ လႆႈၶူၼ်ႉၶႂႃႉသွၵ်ႈႁႃၶိုၼ်းၵၼ်ၼႃႇ သွၵ်ႈႁႃၶိုၼ်းယဝ်ႉ လႆႈမႃးသိုပ်ႇၵၼ်ၶိုၼ်း လႆႈမႃးၵပ်းၵၼ်ၶိုၼ်းၵၼ်ၼၼ်ႉၼႃႇ ႁႂ်ႈပေႃးႁူႉလွင်ႈတၢင်းမၼ်းၵၼ်ၼၼ်ႉၼေႃႈ။ မိူၼ်ၼင်ႇဝႃႈ တီႈႁဝ်းၶႃႈၼႆႉ ၽၢႆႇတၢင်းမိူင်းၼၢႆးၼႆႉၼႆႉ မၼ်းတေပဵၼ်သႃႇသၼႃႇၵိူင်းယူၼ်းၵၼ်ၼႃႇ ဢၼ်ၶဝ်မႃးၸဝ်ႉၼႆႉ ပဵၼ်သႃႇသၼႃႇၵိူင်းယူၼ်းႁေ ႁၢမ်းထႅင်ႈ ဝတ်ႉဝႃးၽြႃးၸိူဝ်းၼႆႉၵေႃႈ တေပဵၼ်လၢႆးမိုဝ်းယူၼ်း လၢႆးမိုဝ်းၵူၼ်းယူၼ်း ၸၢဝ်းယူၼ်းၼႆႉ ၵမ်ႈပႃႈၼမ်ၵေႃႈ လႆႈၵႂႃႇသွၵ်ႈႁႃ လႆႈၵႂႃႇၶူၼ်ႉၶႂႃႉသွၵ်ႈႁႃ တီႈၼႂ်းလၼ်ႉၼႃးၵၼ်ၼၼ်ႉၼေႃႈ တီႈၼႂ်းၸၢဝ်းယူၼ်းၵၼ်ၼၼ်ႉၼႃႇ လႆႈၵႂႃႇဢၢၼ်ႇပပ်ႉၶဝ် သင်ၶဝ် ၸၢဝ်းၵႂႃႇၸိူဝ်းၼႆႉ။ ဢေႃႈ ၵူၼ်းၼုမ်ႇတႆးႁဝ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵမ်ႈၼမ်ၼမ်ၼႆႉ ပေႃးဝႃႈ ဢမ်ႇမႅၼ်ႈဝႃႈ လွၵ်းလၢႆးငိုၼ်းၶဝ်ႈၵမ်းသိုဝ်ႈၼႆႉ ၵမ်ႈပႃႈၼမ် ႁူဝ်ပၢၵ်ႇ 80 90 တႄႉ တေဢမ်ႇပေႃးၶဝ်ႈၸႂ် လွင်ႈၵွင်းမူးၵဝ်ႇၵႄႇ လွင်ႈမၢၵ်ႇဢုတ်ႇမၢၵ်ႇၶၢၼ် ၵိူၼ်ႇပင်းဝႆႉၼႆ ၶဝ်ၸဝ်ႈတေဢမ်ႇပေႃးၶဝ်ႈၸႂ်ၼႆသေတႃႉ ဢၼ်ႁဝ်းၶႃႈ ၶတ်းၸႂ်ထိင်းသိမ်းဝႆႉ ၶူဝ်းၶွင်ၸိူဝ်းၼႆႉ ႁႂ်ႈမၼ်းပေႃးၼႄလႆႈၵမ်ႇၽႃႇ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ၵၢၼ်ငၢၼ်းႁႃလႆႈငိုၼ်းၵမ်းသိုဝ်ႈၼႆသေတႃႉၵေႃႈ မၼ်းပဵၼ်တီႈလွၼ်ႉၵႅၼ်ႇၸၼ်ႉတၢင်းၼႂ်းမၼ်း မိူဝ်းၼႃႈ ဢၼႃႇၵတ်ႈမိူဝ်းၼႃႈၼႆႉၼႆႉ မၼ်းတေပဵၼ် တီႈမႃးလဵပ်ႈႁဵၼ်း တီႈၵမ်ႇၽႃႇပၵ်းတႃတူၺ်း တီႈၵမ်ႇၽႃႇမႃးႁဵၼ်းသွၼ် လွင်ႈယူႇသၢင်ႈၵိၼ်သဝ်းတႆးႁဝ်းၶႃႈၼႆႉၼၼ်ႉလႄႈ မၼ်းတေပဵၼ်မႃး ၵၢၼ်ဢၼ်ငိုၼ်းၶဝ်ႈ လႆႈမုၼ်းလႅင်းယွၼ်ႉမၼ်း လႆႈၶိုၼ်ႈယႂ်ႇမႂ်ႇသုင်ယွၼ်ႉမၼ်းယူႇၼႆ ဢၼ်ပူႇပၢၼ်ၼၢႆးယႃႈႁဝ်းၶႃႈႁဵတ်းဝႆႉၼႆႉ ႁဝ်းၶႃႈၶတ်းၸႂ်ထိင်းသိမ်းၼႆႉ ဢမ်ႇၸႂ်ႈဝႃႈမၼ်းတေပႅတ်ႈလွင်ႈပႅတ်ႈလၢႆ လိုၼ်းလၢႆးဝၢႆးၼႆႉ ဝၼ်းၼိုင်ႈၸဝ်ႉၸဝ်ႉ ပေႃးၼႆၸိုင် မၼ်းတေပဵၼ်ၶိုၼ်း ဢၼ်ၵမ်ႉၵႅမ်ထႅမ်ၸွႆႈ ဝၢၼ်ႈမိူင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်သေလႄႈ ႁဝ်းၶႃႈတေလႆႈမီးမွၵ်ႇၼႃႈမွၵ်ႇတႃ ၼႂ်းၵႄႈပီႈၼွင်ႉ လုမ်ႈၾႃႉတၢင်ႇၸၢဝ်းၶိူဝ်းယူႇၼႆ ၶႂ်ႈယွၼ်းသိုပ်ႇယိုၼ်ႈပၼ် ၵႂၢမ်းမွၼ်းၸိူင်ႉၼႆၶႃႈ။ တင်ႈတႄႇၵၢပ်ႈပၢၼ်ၵုင်းပဝ်ႇ တေႃႇထိုင်ပေႃးသုတ်းဝၢႆးၼႆႉ ပဵၼ်ၽၢႆးမိုဝ်းမၢၼ်ႈၼႆႉ မႃးႁူမ်ႇပႅတ်ႈ ၼမ်ႁႅင်းၼႃႇၽႅဝ်။ သေဝႃႈ တီႈတႄႉမၼ်း ၸဵမ်ပိုင်းမူႇလမၼ်းၼႆႉ တေပဵၼ်ၵိူင်းယူၼ်း သႃႇသၼႃႇၵိူင်းယူၼ်းႁေလႄႈ ပေႃးဝႃႈပဵၼ်ဝတ်ႉဝႃးၽြႃးၸိူဝ်းၼၼ်ႉၼႆႉ တေပဵၼ်လၢႆးမိုဝ်းယူၼ်းၵၼ်ၼၼ်ႉၼႃႇၼေႃႈ၊ လၢႆးမိုဝ်းၸၢဝ်းယူၼ်းၵၼ်ၼၼ်ႉၼႃႇ။ တႆးယူၼ်းၼႆႉၵေႃႈ လၢတ်ႈလႆႈၵၼ်ၼေႃႈ။ ဢၼ်ၼႆႉ ၵူၼ်းၼုမ်ႇၼိုင်ႈၵေႃႉ ဢၼ်ၼႆႉ ၽူႈလဵပ်ႈႁဵၼ်း ၶူဝ်းၶဝ်ႇၵိုၵ်းပိုၼ်း ၼိုင်ႈၵေႃႉသေလႄႈ ဝႃႈတေလၢတ်ႈၼႆၼၼ်ႉလႄႈ ဢၼ်ပဵၼ်ၶူဝ်းၶဝ်ႇၵိုၵ်းပိုၼ်းၼႆႉ မၼ်းပဵၼ်ဢမူၺ်ႇၼေႃႈ ပဵၼ်ၶူဝ်းၸမ်ပူၺ်ႇ ပူႇမွၼ်ႇႁဝ်းၶႃႈ ႁဵတ်းဝႆႉသၢင်ႈဝႆႉ တေႃႈလဵဝ်မီးယူႇၼႂ်းမိုဝ်းႁဝ်း ႁဝ်းၶႃႈသမ်ႉထုၵ်ႇလီထိင်းသိမ်းၵၼ်ၼၼ်ႉၼႃႇ။ ဢၼ်ၼႆႉမၼ်းမိူၼ်ၼင်ႇႁၢင်ႈၾၢင်ႁဝ်းၶႃႈ မိူၼ်ၼင်ႇႁဝ်းၶႃႈ တေၵႂႃႇၸူးပိူၼ်ႈႁႃႉ ပိူၼ်ႈၼၼ်ႉၵေႃႈ တေၵႂႃႇပွႆးႁႃႉ တေၶဝ်ႈဢွၵ်ႇပိူၼ်ႈ တေတိတ်းတေႃႇၵပ်းသၢၼ်တင်းပိူၼ်ႈၸိူဝ်းၼႆႉၼႆႉ မိူၼ်ၼင်ႇႁဝ်းၶႃႈ ၼုင်ႈၶူဝ်းႁၢင်ႈလီလီၵႂႃႇၼၼ်ႉၶႃႈၼေႃႈ။ ဢၼ်မီး မိူၼ်ၸိူင်ႉဝႃႈ ဢၼ်မီးၵႃႈၶၼ်ယႂ်ႇ ၶူဝ်းၶွင်ငိုၼ်းတွင်း ဢၼ်ႁဝ်းၶႃႈမီးၼၼ်ႉ ႁဝ်းၶႃႈသႂ်ႇၵႂႃႇ ႁဝ်းၶႃႈႁွႆႈၵႂႃႇၼႆႉ ဢၼ်ၼၼ်ႉၼႆႉ လွင်ႈၶဝ်ႈၵၢင်ႇပိူၼ်ႈ ၶဝ်ႈၵႄႈၵၢင်ႇပိူၼ်ႈၶႃႈၼၼ်ႉၼႃႇ။ ပေႃးၸိူင်ႉၼၼ်ၼႆ ႁဝ်းၶႃႈမီးဝႆႉ ဢၼ်ၶူဝ်းၵဝ်ႇၵိုၵ်းပိုၼ်းၸိူဝ်းၼႆႉၼေႃႈ ႁူဝ်ပၢၵ်ႇပီ 300 ပီ 400 ပီ ၸၢဝ်းၵႂႃႇၸိူဝ်းၼႆႉၼႆႉ သင်ၸိူဝ်ႉဝႃႈ ႁဝ်းၶႃႈၵႂႃႇတီႈပိူၼ်ႈၼႆႉ ႁဝ်းၶႃႈမီးၼႃႈတႃၼၼ်ႉ မီးၼႃႈတႃသရေႇဢၼ်ၼိုင်ႈ။ ဢၼ်ၼႆႉတႄႉ မၼ်းပဵၼ်လွင်ႈၶူဝ်းၵဝ်ႇၵိုၵ်းပိုၼ်း။ သမ်ႉထႅင်ႈ လွင်ႈႁဝ်းၶႃႈၼႆႉၵေႃႈ မၼ်းဢမ်ႇၸႂ်ႈၵူၼ်းယမ်ႉယမ်ႉၼႃႇ ဢမ်ႇၸႂ်ႈဝႃႈၵူၼ်းၶုၺ်ၵၼ်ၼၼ်ႉၼႃႇ ႁဝ်းၶႃႈၵေႃႈမီးၼမ်ႉၵတ်ႉယူႇ။ မိူဝ်ႈပိူၼ်ႈပဵၼ်ၵူၼ်းၵေႃႈ ႁဝ်းၶႃႈၵေႃႈပဵၼ်ၵူၼ်းယဝ်ႉ၊ မိူဝ်ႈပိူၼ်ႈမေႃႁဵတ်းၼေႃႈ ၶူဝ်းၶွင် ၸႂ်ႉတိုဝ်းၵူႈမဵဝ်းမဵဝ်းၵေႃႈ ႁဝ်းၶႃႈမေႃယဝ်ႉ ဢၼ်ဝႃႈၼႆႉၵေႃႈ ၶႂ်ႈႁူႉပွင်ႇၶႃႈၵႃႈ။ သမ်ႉထႅင်ႈ မိူဝ်းၼႃႈမႃး သင်ၸိူဝ်ႉမိူဝ်းၼႃႈမႃး ဢၼ်ဝႃႈၼႆႉ တီႈမိူင်းႁဝ်းၶႃႈၼႆႉ ယၢမ်းလဵဝ်လဵဝ်ၼႆႉ ၼမ်ႉလိၼ်ႁိၼ်ၽႃၼႆႉၵေႃႈ ဝၼ်းယဝ်ႉဝၼ်း ပီယဝ်ႉပီၵေႃႈ သဵင်ႈၵႂႃႇသဵင်ႈၵႂႃႇ မူတ်းၵႂႃႇၼေႃႈ တေဢမ်ႇမီး တေဢမ်ႇလိူဝ်ယဝ်ႉ။ ၼမ်တႃႇတေဝႃႈ ပဵၼ်ၵၢၼ်ပဵၼ်ငၢၼ်း တႃႇမိူဝ်းၼႃႈ ဢၼ်ဝႃႈၼႆႉ တေၵိုတ်း ဝတ်ႉဝႃးၽြႃးၵဝ်ႇၵႄႇၸိူဝ်းၼႆႉ ႁႂ်ႈပေႃးပဵၼ်ၵၢၼ် မိူၼ်ၸိူင်ႉဝႃႈ ၵၢၼ်ထွင်ႈထဵဝ်ႈၵၼ်ၼႃႇ ၵၢၼ်လႄႇ ၵၢၼ်ထွင်ႈထဵဝ်ႈ ၵၢၼ်ဢႅဝ်ႇ ၵၢၼ်ထူးရိသမ်ႇၵၼ်ၼႃႇ ၸိူဝ်းၼႆႉၼႆႉ ၸၢင်ႈပဵၼ်မႃးတႃႇ သႅၼ်းမိူဝ်းၼႃႈ တႃႇၵူၼ်းမိူဝ်းၼႃႈ တႃႇတေပဵၼ်ၵၢၼ် တႃႇတေမီးၽွၼ်းလီၵၼ်ၼၼ်ႉၼႃႇ။ ၼႆႉ ပေႃးဝႃႈထိင်းသိမ်းဝႆႉၼႆ ဢၼ်ၽွၼ်းလီၸိူဝ်းၼႆႉၼႆႉ ႁဝ်းၶႃႈတေလႆႈၼႆၵွၼ်ႇ။ တႃႇသႅၼ်းႁုၼ်ႈမႂ်ႇၸိူဝ်းၼႆႉတႄႉ ၶႂ်ႈဝႃႈၼႆတႄႉၵေႃႈ ထုၵ်ႇလီသူၼ်ၸႂ် ထုၵ်ႇလီလဵပ်ႈႁဵၼ်း ဢၼ်ၶူဝ်းၶွင်ၵဝ်ႇၵႄႇ ဢၼ်မီးယူႇတီႈႁိမ်းႁဝ်း ဢၼ်မီးယူႇတီႈၼႂ်းမိုဝ်းႁဝ်း ဢၼ်မီးယူႇတီႈၼႂ်းမိူင်းႁဝ်းၶႃႈၼၼ်ႉၼႃႇ ၵေႃႈထုၵ်ႇလီႁဵၼ်းႁူႉလွင်ႈၶဝ် ထုၵ်ႇလီထိင်းသိမ်းၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပီႈၼွင်ႉပၼ်ႁႅင်းတူၺ်း ငဝ်းႁၢင်ႈသဵင်လႅင်းသၢႆၾႃႉၼႆႉၵူႈၵေႃႉ ႁႂ်ႈတူဝ်ၸႂ်ၵတ်းယဵၼ် ႁႂ်ႈလွတ်ႈၽေးၶဵၼ် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းသေၵမ်း။ မႂ်ႇသုင်ၶႃႈ။